ၽၢၼ်ၼႆႉ မၼ်းလီၵူဝ်ၵႃႈႁိုဝ်ၼႆ သူၸွင်ႇႁူႉႁႃႉ။ တေမႃးလၢတ်ႈၼႄၼႃႈ။ ပဵၼ်သမ်ႉဝႃႈ သူတေႁဵတ်းၵၢၼ်သင်ၵေႃႈယဝ်ႉ သူဢမ်ႇလူဝ်ႇလီဢၢႆ။ သူၼႆႉလႆႈငိုၼ်း၊ ငိုၼ်းၼႆႉ လွင်ႈယႂ်ႇၼႃႇ မိူဝ်ႈလဵဝ်ၼႆႉ။ ပဵၼ်သမ်ႉပိူၼ်ႈတေဝႃႈသူ ဢၢႆႈၼၼ်ႉ မၼ်းႁဵတ်းၵၢၼ်ၸိူင်ႉၼၼ်ၸိူင်ႉၼႆၼေႃႈ၊ ငိုၼ်းလိူၼ်ၼွၼ်းမၼ်း 1 လိူၼ်တေလႆႈၵႃႈႁိုဝ်ၵူၺ်း၊ ၶူဝ်းၵူဝ်ႈၵူမ်ႇၵူဝ်ႈလိၼ်။ ၶေႃႈၵႂၢမ်းၸိူင်ႉၼၼ်ၼႆႉ ယႃႇပေဢဝ်သႂ်ႇၸႂ်ၼႃႈ။ ယွၼ်ႉဝႃႈ ၵူၼ်းဝႃႈၸိူင်ႉၼၼ်ႁင်းသူၼႆႉ မၼ်းဢမ်ႇမႃးလဵင်ႉၶဝ်ႈသူ၊ ယဝ်ႉၵေႃႈ မၼ်းဢမ်ႇပၼ်ငိုၼ်းသူ၊ မၼ်းဢမ်ႇလဵင်ႉလႆႈပေႃႈမႄႈသူ။ ၵွပ်ႈၼၼ် ၶေႃႈၵႂၢမ်းဢၼ်ပိူၼ်ႈသႄႉဝႃႈ ပိူၼ်ႈထၢင်ႇလဵၵ်ႉၼၼ်ႉ ယႃႇပေဢဝ်သႂ်ႇၸႂ်။ ပိူၼ်ႈလၢတ်ႈႁူသၢႆႉ ပၼ်ဢဝ်ႁူၶႂႃၵႂႃႇလႃႈ။ ယဝ်ႉၵေႃႈ တႃႇၽူႈယိင်းၼႃႈ ဢၼ်ပိူၼ်ႈၵႆႉဝႃႈသူ မၼ်းႁဵတ်းၵၢၼ်ၸိူင်ႉၼၼ်ၼႃႈ ႁဵတ်းႁူင်းမိမ်ႇၼူတ်ႈဢိူဝ်ႈ ႁဵတ်းၵၢၼ်ၶၢႆတူဝ်ဢိူဝ်ႈ ဢၼ်ဝႃႈၼၼ်ႉၵေႃႈ သူယႃႇပေဢဝ်သႂ်ႇၸႂ်လႃးလႃး။ ယွၼ်ႉဝႃႈ ဢၼ်ၶဝ်ဝႃႈယူႇၼၼ်ႉ ၶဝ်ၶီႈၵေႉသူလႄႈ ၶဝ်ဝႃႈၵႄႈ။ ၶႂ်ႈယဝ်ႉၼႃႇ ပိူၼ်ႈၶႂ်ႈဝႃႈဝႃႈ ၶဝ်ၵေႃႈဢမ်ႇလႆႈလဵင်ႉၶဝ်ႈသူယႂ်ႇလူး။ ယႃႇပေဢဝ်သႂ်ႇၸႂ်ၸိူင်ႉၼၼ်ၼႆႉ ၶေႃႈၵႂၢမ်းဢၼ်ၼၼ်ႉၼႆႉ ယႃႇပေဢဝ်